大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် 汉语 2 ၼႆၶႃႈၼေႃႈ၊ မၢႆ 10 ၼႆၶႃႈ။ ဢေႃႈၶႃႈ ႁဝ်းဢွၼ်ၵၼ်တူၺ်းၸွမ်းၵၼ် မီးၼိင်းမၼ်းၵွၼ်ႇ ၼႆၶႃႈၼေႃႈ။ ၼမ်ႇပၢတ်ႈ 1 တေဝႃႈ 年级 ၼႆၶႃႈၼေႃႈ။ 年级 ၼႆႉ တေဝႃႈ သၢင်ႈတၢၼ်းၵျွင်း ၼႆၶႃႈၼေႃႈ၊ တေပဵၼ်ၸိူင်ႉၼၼ် ၼႆၶႃႈ။ ၼမ်ႇပၢတ်ႈ 2 သမ်ႉ တေဝႃႈ 班 ၼႆၶႃႈၼေႃႈ။ 班 ၼႆႉ တေပဵၼ် ႁူင်းသွၼ် ၶၢၼ်းသွၼ်လိၵ်ႈၶႃႈၼေႃႈ။ ပေႃးဢၼ် 班 班 ၼႆၶႃႈၼေႃႈ။ 班 ၼႆႉ တေ ၶၢၼ်းသွၼ်လိၵ်ႈ ၼႆၶႃႈၼေႃႈ။ မၢႆ 3 ၼမ်ႇပၢတ်ႈ 3 တေဝႃႈ 墙 ၼႆၶႃႈၼေႃႈ။ 七一昂 墙 墙 ၼႆၶႃႈၼေႃႈ။ 墙 ၼႆႉ တေဝႃႈ ၽႃ ၼႆၶႃႈၼေႃႈ။ ၽႃ ၽႃႁိူၼ်းၸိူင်ႉၼၼ် ၽႃၸိူင်ႉၼၼ်ၶႃႈၼေႃႈ။ 墙 七一昂 墙 墙 ၼႆၶႃႈၼေႃႈ။ ၼမ်ႇပၢတ်ႈ 4 သမ်ႉ တေဝႃႈ 地图 ၼႆၶႃႈၼေႃႈ။ 的一地 特乌图 地图 地图 ၼႆႉ တေပဵၼ် แผ่นดิน ၼႆၶႃႈၼေႃႈ။ 地图 ၼႆႉ แผ่นดิน ၼႆၶႃႈ။ ၼမ်ႇပၢတ်ႈ 5 သမ်ႉ တေဝႃႈ 干净 干净 ၼႆႉ တေပဵၼ် မူတ်းသႂ် ၼႆၶႃႈၼေႃႈ။ ၵဢၼ် 干 ၼႆၶႃႈၼေႃႈ။ ၵဢၼ် 干 ၸီယိင်း 净 干净 干净 ၼႆႉ တေဝႃႈ မူတ်းသႂ် ၼႆၶႃႈၼေႃႈ။ 中国 中国 ၼႆႉ တေပဵၼ် မိူင်းၶႄႇၶႃႈၼေႃႈ။ 中国 ၼႆႉ တေပဵၼ် မိူင်းၶႄႇၶႃႈၼေႃႈ။ 李小龙 ၼႆႉ တေပဵၼ် ၸိုဝ်ႈ 李小龙 ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ် ဢၢၼ်ႇတူၺ်းၸွမ်းၵၼ်ထႅင်ႈၶေႃႈၼိုင်ႈၶႃႈၼေႃႈ။ 年级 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 班 班 班 墙 墙 墙 地图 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 干净 干净 中国 中国 李小龙 李小龙 ႁူဝ်ၶေႃႈမၼ်းတေဝႃႈ 我们的教室 ၼႆၶႃႈၼေႃႈ။ ဢၼ်ၼႆႉပဵၼ် ႁူင်းသွၼ်လိၵ်ႈႁဝ်းၶႃႈ ၼႆၶႃႈ။ 我们的教室 ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ် တၢင်းတႂ်ႈမၼ်း ၼႆၶႃႈၼေႃႈ။ 我是一年级二班的学生。 我是 ၼႆႉ တေဝႃႈ ၶႃႈႁဝ်းပဵၼ် ၼႆၶႃႈၼေႃႈ။ 一年级 一年级 ၼႆႉ ဢသၢၵ်ႈၶႃႈ ပီၼိုင်ႈ ၸိူင်ႉၼၼ်ၶႃႈၼေႃႈ။ 二班 ၼႆႉ တေဝႃႈ ပီၶၢၼ်း ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈ လွၼ်ႉၵျွင်းၼမ် ၶဝ်တေၶႂ်ႈပဵၼ် A ၶၢၼ်း B ၶၢၼ်း C ၶၢၼ်း ၸိူင်ႉၼၼ် ၼႆၶႃႈၼေႃႈ။ တေဝႃႈ ပီၶၢၼ်း ၼႆၶႃႈ။ 的学生 ၼႆႉ ပဵၼ်လုၵ်ႈႁဵၼ်း ၼႆၶႃႈၼေႃႈ။ 我是一年级二班的学生 ၶႃႈပဵၼ် ၼိုင်ႈတၢၼ်းၶၢၼ်းပီ လွၼ်ႉၵျွင်း ၼိုင်ႈတၢၼ်းၶၢၼ်းပီၶႃႈဢေႃႈ တေဝႃႈၸိူင်ႉၼၼ်ၶႃႈၼေႃႈ။ 这是我们的教室 ဢၼ်ၼႆႉပဵၼ် ႁွင်ႈသွၼ်လိၵ်ႈ ၼႂ်းၶၢၼ်းသွၼ်လိၵ်ႈႁဝ်း ၼႆၶႃႈၼေႃႈ။ 这是 တေဝႃႈ ဢၼ်ၼႆႉ ၼႆၶႃႈၼေႃႈ။ 我们 我们 ၶႃႈႁဝ်းၶဝ် 的教室 教室 ၼႆႉ တေဝႃႈ ႁွင်ႈသွၼ်လိၵ်ႈ ၶၢၼ်းသွၼ်လိၵ်ႈ ၸိူင်ႉၼၼ် ၼႆၶႃႈၼေႃႈ။ 这是我们的教室 ထႅင်ႈၵျွင်းၼိုင်ႈ တေဝႃႈ 教室里有16张桌子 ၼႆၶႃႈၼေႃႈ။ 教室里 ၼႂ်းၶၢၼ်းသွၼ်လိၵ်ႈၼၼ်ႉ ၼႆၶႃႈၼေႃႈ။ 有 မီး ၼႆၶႃႈၼေႃႈ။ 16 တေဝႃႈ 16 ၼႆၶႃႈၼေႃႈ။ 十 ၼႆႉ တေပဵၼ် 10 ၶႃႈၼေႃႈ။ 六 ၼႆႉသမ်ႉ တေပဵၼ် ႁူၵ်းၶႃႈၼေႃႈ။ 16 တေဝႃႈ 16။ 张 张 ၼႆႉ တေပဵၼ် 桌子 桌子 ၼႆႉ တေပဵၼ် သပွႆးၶႃႈၼေႃႈ။ သပွႆးႁေ ဢၼ်တေပဵၼ် 张 ၼႆႉ တေဝႃႈ သပွႆး ပဵၼ်လုၵ်ႈမၼ်း ၼႆၶႃႈၼေႃႈ။ သပွႆးလၢႆဢၼ်လၢႆလုၵ်ႈ ၸိူင်ႉၼၼ် တေပဵၼ် ယုပ်ႈယႃႉပိတ်ႉသီးမၼ်း ၸိူင်ႉၼၼ်ၶႃႈၼေႃႈ။ 教室里有16张桌子，16把椅子和一个书架 ၼႆၶႃႈၼေႃႈ။ 16把椅子 ႁၢမ်းၶိုၼ်းထႅင်ႈ 16 ၼႆၶႃႈၼေႃႈ။ တၢင်ႇၼင်ႈ 16 ဢၼ် ၼႆၶႃႈၼေႃႈ။ 和 ႁၢမ်းၶိုၼ်း ၼိၼ်ႉ ၼႄႉ တေဝႃႈ လႄႈ ၼႆၶႃႈၼေႃႈ။ 和 ၼႆႉ တေဝႃႈ လႄႈ ၼႆၶႃႈ။ 一个书架 တေဝႃႈ တီႈဝႆႉပပ်ႉလိၵ်ႈ ၼႆၶႃႈၼေႃႈ။ 书架 ၼႆႉ တေပဵၼ် တီႈဝႆႉပပ်ႉလိၵ်ႈၶႃႈ။ 教室前面 教室 တေဝႃႈ ႁူင်းသွၼ်လိၵ်ႈ 前面 တေဝႃႈ တၢင်းၼႃႈ ႁူင်းသွၼ်လိၵ်ႈၼၼ်ႉ ၶၼ်ႈသွၼ်လိၵ်ႈၼၼ်ႉ 是黑板 တေဝႃႈ ၸဝ်ႉတဵၼ်းပူင်း ၼႆၶႃႈၼေႃႈ။ 是黑板 ၸဝ်ႉတဵၼ်းပူင်း ၼႆၶႃႈ။ 教室前面是黑板 တၢင်းၼႃႈ ႁူင်းသွၼ်လိၵ်ႈၼၼ်ႉ တေပဵၼ် ၸဝ်ႉတဵၼ်းပူင်း ၼႆၶႃႈၼေႃႈ။ 教室后面的墙上是一张中国地图 ဝႃႈၼေႃႈ။ 教室后面 တေဝႃႈ တၢင်းလင် ႁွင်ႈသွၼ်လိၵ်ႈသမ်ႉ ၼႆၶႃႈၼေႃႈ။ 的墙上 墙 ၼႆႉ တေဝႃႈ ၽႃ ၼႆၶႃႈၼေႃႈ။ ပေႃးဝႃႈ 墙上 ၼႆႉ တေဝႃႈ တၢင်းၼိူဝ်ၽႃ 是一张中国地图 မီး ၽႅၼ်ႇလိၼ်မိူင်းၶႄႇ ၼႆၶႃႈၼေႃႈ။ ၽႅၼ်ႇလိၼ်ၶဝ် ၼႆၶႃႈၼေႃႈ။ ၽႅၼ်ႇလိၼ်မိူင်းၶႄႇၶဝ် တေၶဵၵ်ႈဝႆႉ တၢင်းလင် ႁွင်ႈသွၼ်လိၵ်ႈၶဝ် ၼႆၶႃႈၼေႃႈ။ 我们的教室很干净 我们的教室 ၼႆႉ ႁွင်ႈသွၼ်လိၵ်ႈႁဝ်းၶႃႈ 很 ၼႆႉ ႁႅင်း ၼႆၶႃႈၼေႃႈ။ 干净 တေဝႃႈ သႃႇဢၢတ်ႇ ၼႆၶႃႈၼေႃႈ။ မူတ်းသႂ် ၼႆၶႃႈၼေႃႈ။ မူတ်းသႂ်လီ သႃႇဢၢတ်ႇလီ ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၶႃႈ။ 我们的教室很干净 ႁွင်ႈသွၼ်လိၵ်ႈႁဝ်းၶႃႈ သႃႇဢၢတ်ႇလီ ၼႆၶႃႈၼေႃႈ။ ဢေႃႈၶႃႈ တေၶိုၼ်းဢၢၼ်ႇၸွမ်းၵၼ်တူၺ်းထႅင်ႈၶေႃႈၼိုင်ႈၶႃႈၼေႃႈ။ 我们的教室 我是一年级二班的学生，这是我们的教室。 教室里有16张桌子，16把椅子和一个书架。教室前面是黑板，教室后面是墙上是一张中国地图。 我们的教室很干净。 ဢေႃႈၶႃႈ ဢွၼ်ၵၼ်သိုပ်ႇတူၺ်းၸွမ်းၵၼ်ထႅင်ႈ ၼႆၶႃႈၼေႃႈ။ 小华 ၼႆႉ 小钱 ဝႃႈၼေႃႈ။ 小华 ၵႃႈၼႆႉ ပီႈတေႃႇ 这个书包是谁的？ ဢၼ်ၼႆႉပဵၼ် ထူင်ၶိုၼ်ႈၵျွင်းၽႂ် ၼႆၶႃႈၼေႃႈ။ 小钱 ႁမ်ႉတေဝႃႈ 是小红的吗？ ၶွင် 小红 ႁႃႉ ၼႆၶႃႈၼေႃႈ။ 小钱 小华 တေၶိုၼ်းဝႃႈ 不是 ဢမ်ႇၸႂ်ႈ 他的书包是黄的 ဢမ်ႇၸႂ်ႈ ၶွင်မၼ်းၼၢင်းပဵၼ် ၼႆၶႃႈၼေႃႈ။ ထူင်တပ်ႉလိၵ်ႈမၼ်းၼၢင်းပဵၼ်သီလိူင်ဢိူဝ်ႈ ၼႆၶႃႈၼေႃႈ။ 书包里有什么？ ၼႂ်းထူင်တပ်ႉလိၵ်ႈၼၼ်ႉ မီးဢီႈသင်လႃႇ ၼႆၶႃႈၼေႃႈ။ 书包里有一本书和三个杯子。 ၼႂ်းထူင်တပ်ႉလိၵ်ႈၼၼ်ႉ မီးသႃႇဢုၵ်ႉၼိုင်ႈဢုၵ်ႉႁႄ ယဝ်ႉၵေႃႈ မီးၽႃႇသႃႇဢုၵ်ႉ ၼႆၶႃႈၼေႃႈ။ မီးၽႃႇသႃႇဢုၵ်ႉ သၢမ်ဢုၵ်ႉ ၼႆၶႃႈၼေႃႈ။ 书上有名字吗？ တၢင်းၼိူဝ်သႃႇဢုၵ်ႉၼၼ်ႉ မီးၸိုဝ်ႈယူႇႁႃႉ ၼႆၶႃႈၼေႃႈ။ 有啊，有啊， 有 ၼႆဝႃႈ မီးယူႇ ၼႆၶႃႈၼေႃႈ။ 啊 ၼႆဝႃႈ ဢိူဝ်ႈ ၼႆ ဢႃႈ ဢႃႈ ၼႆ ၸိူင်ႉၼၼ်ၶႃႈၼေႃႈ။ မၼ်းတေပဵၼ် ဢႃႇမႅတ်ႉတိၵ်ႉ မိူၼ်ၸိူင်ႉႁဝ်းလၢတ်ႈတၢင်းလင်မၼ်း ၸိူင်ႉၼၼ်ၶႃႈ။ 这个书包是李小龙的。 ထူင်ပပ်ႉလိၵ်ႈၼႆႉ ပဵၼ်ၶွင် လီသျေႃႇလူင် ၼႆၶႃႈၼေႃႈ။ ၶိုၼ်းမႄးဢၢၼ်ႇတူၺ်းၸွမ်းၵၼ်ထႅင်ႈၶေႃႈၼိုင်ႈၶႃႈၼေႃႈ။ 小华，这个书包是谁的？ 是小红的吗？不是，她的书包是黄的。书包里有什么？书包里有一本书和三个本子。 书上有名字吗？有啊。这个书包是李小龙的。 ဢေႃႈၶႃႈ ပေႃးမီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းယူႇၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး သပ်ႉသၶရၢႆႉ ပၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ 谢谢大家，再见。